မႂ်ႇသုင်ၶႃႈ။ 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 မိူဝ်ႈၼႆႉၵေႃႈ မႃးဝဵတ်းပႃၼေႃႈ။ မီးယၢင်ႇႁဵတ်း တၢင်ႇၸႂ်ႁဝ်းဝဵတ်းၼႃႇ။ ပီႈပိူၼ်ႈဝဵတ်းဝႆႉပႃ လႄႈၵေႃႈ ပႃႁဝ်းၸူင်ဢႃႈ ဝဵတ်းပႃၼဝ်ႈၸွမ်း။ မႃးဝဵတ်းပႃ မႃးတူၺ်းသၢဝ်။ မႃးၼႃႇ ဢမ်ႇၸႂ်ႈၵဝ်။ ၶႃႈလႄႈ ၶႃႈမႃးဝဵတ်းပႃၼေႃႈ။ ဢဝ်ဢီႈလီ မႃးၵႆႈယၢင်ႇၵေႃႈ သၢဝ်ယၢင်ႇၵေႃႈ ႁႃႉ သၢဝ်ၶပ်ႉ ၶပ်ႉႁိူဝ်းၶဝ်ႈယုမ်ႇဢႃႈ ၶပ်ႉႁိူဝ်းၶဝ်ႈယုမ်ႇဢႃႈ။ ၶဝ်ၵေႃႈ ၶဝ်ႁႂ်ႈလႆႈပႃယၢင်ႇၵေႃႈလႆႈလၢႆၶႃႈ။ ဢၢႆႈပီႈၶဝ်ဝဵတ်းပႃလႅဝ်ၶႃႈၼေႃႈ။ ဝဵတ်းပႃလႅဝ် ၵိၼ်သွင်ၼႆႉ သႂ်ႇပႃၼဝ်ႈၸွမ်း။ ယႄး ဝဵတ်းပႃၼဝ်ႈ ပႃ တီႈတူင်ႇ ၼဝ်ႈတူင်ႇ။ ပႃလူင်းၵႂႃႇတူၺ်း။ ႁူၺ်ႈလဵၵ်ႉ ၽၵ်းပႃၼဝ်ႈ ပိူၼ်ႈယွင်ႇၼႆႉ။ ၵမ်းဢီးမႆႈလေႃႇ။ လႆႈ လႆႈ သွင်ဢႃႈ ဢိူဝ်ႈ။ ဢူဝ်ႈ တူဝ်ယႂ်ႇဝႆႉ ႁိူၺ်း။ ၼႆႉၶႃႈ တီႈပီႈၶဝ်ဝဵတ်းဝႆႉမိူဝ်ႈၵႆႈ။ တူဝ်ၵေႃႈ ၸႂ်ႈလႆႈၼႃႇ ႁဵတ်းပႃလုၵ်ႈ တႄႉႁဝ်းမီးလၢႆၶႃႈ။ ဝၢၼ်ၶႃႈ။ တႄႉႁဝ်းမီးလၢႆ။ ႁဝ်းမီးၵႃႈမႄႈၼမ်ႉ တီႈမီးမႄႈယိင်း တႃမၼ်းတူၺ်းဢဝ်မၼ်းတႄႉ ယွၼ်ႉ မႄႈယိင်း ၵူၼ်းၸၢႆး ၼမ်ၼႃႇၶႃႈ။ တႃမၼ်းတူၺ်းဢဝ်မၼ်းတႄႉ မႄႈယိင်း။ ၶႃႈတႄႉ ၶႃႈဢမ်ႇလႆႈတူၺ်းသၢဝ်ၶႃႈ။ ဢမ်ႇလႆႈတူၺ်းၶႃႈ တႄႇပေႃးလင်ၵွင်ႈၼႆႉ တႃၶၢင်ႉၶႃႈ။ ၶႃႈမႃးဝဵတ်းပႃၶႃႈဢေႃႈၶႃႈ။ ဢူၺ်း ယဵင်ႈဝႃႈ ယဵင်ႈဢႃႈ။ ဢေႃႈ ၼိုင်ႈ ၵပ်း ၵေႃႈမႃးဝဵတ်းပႃၼေႃႈ လႆႈတူဝ်ဢွၼ်ႇၼႆၶႃႈ။ မႃးဝဵတ်းဢႃႈ ပိူၼ်ႈဝဵတ်း ပႃလုၵ်ႈၼႆၶႃႈ။ တီႈပိူၼ်ႈဝဵတ်း ဢဝ်ဝႆႉၶိုၼ်း။ ၵေႃႈၵမ်းႁဝ်းတေပႂ်ႉတူၺ်းယၢင်ႇတီႈၼေႃႈ တေလႆႈယၢင်ႇၼႆၶႃႈ။ ပႂ်ႉတူၺ်းယၢင်ႇ ပႂ်ႉတူၺ်းပႃ ပႂ်ႉတူၺ်းပႃ ပႂ်ႉတူၺ်းသၢဝ် ပႂ်ႉတူၺ်းပႃၼေႃႈ။ ၶႃႈတႄႉ ပႂ်ႉတူၺ်းပႃ ပႂ်ႉတူၺ်းသၢဝ်ၼႆႉလႃႈ သုတ်းသုတ်း။ ဢၢႆႈ ဢၢႆႈ ဢိူၺ်း ယႃႇပေႁဵတ်း။ ၼွင်ၶၢဝ် ဢိူဝ်ႈ ၼွင်ၶၢဝ်။ ပႃၼႆႉ မၼ်းၵေႃႈပႃၼၼ်ႉၼႃႇ ၶၢဝ်ယူႇ။ ပႃသွင်တူဝ်ၶၢဝ်ၼေႃႈ။ ယႄး မိူင်းဝဵတ်းလႆႈၼႃႇ။ ဢိူဝ်ႈ ၸႂ်ႈႁႃႉ။ ဝဵတ်းလေႃႇ ၵေႃႈပၼ်ဝဵတ်းဝႆႉၵၢင်ထမ်ႇမၸၢတ်ႈလႆႈဝႃႈၼႆ။ Come on. မၼ်းၵေႃႈလႆႈဝႃႈ တူၺ်းၼေႃႈ တႃတူၺ်းသၢဝ်ႁႂ်ႈတူၺ်းၼႆႉၼႃႇ။ ၼႆႉ တႃတူၺ်းပႃၼေႃႈ တႃတူၺ်းပႃ။ ၼႆႉ တူၺ်းပႃ ပႆႇလႆႈတူၺ်းၵၼ်ၼႆ။ ဢၼ်ၼႆႉ တူၺ်းၵၼ်ၽူႈၼႆႉၵေႃႈ။ တူၺ်းလႄႈ တူၺ်းလႄႈ တူၺ်းမိူင်းတႃ။ ႁႄႇလူဝ်ႇ ပႃၼႆႉၶႃႈ။ ၼူၼ်း ၸဵၼ်း ပူဝ်ႇ မႃးၵပ်းၼူၼ်း မႃးၵပ်းၸဵၼ်း မႃးၵပ်းပူဝ်ႇ။ ၵမ်းၼႆႉၵေႃႈ တေမႃးၶတ်းတိၼ် ၵူၼ်းလမိူင်း။ ပႅတ်ႇလူင်းယွင်ႇၶႃႈ။ ပႅတ်ႇလူင်းယွင်ႇဢိတ်းၼိုင်ႈ။ မႃး ၼိုင်ႈ သွင် သၢမ် သီႇ။ မႂ်ႇသုင်ၶႃႈ။ ၵူႈၵႂၢင်ႈၵူႈၼႅတ်ႈ ၵေႃႈ ႁဝ်းၵေႃႈ ဢမ်ႇမီးသင်ႁဵတ်းၼႃႇၼေႃႈ။ ၵေႃႈ ၶႂ်ႈမႃးၼင်ႈလဵၼ်ႈၵေႃႈ မႃးလႆႈ တႄႇဝႃႈ ယႃႇပေမႃးၼမ်ၼႆႉၼေႃႈ။ ႁဵတ်းသင်ၵေႃႈ မႃးၵေႃႈ ႁႃႉ ၵမ်း ဝိဝ်း ဝိဝ်း တွၵ်ႇ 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 တႄႇဝႃႈ ၶျူးလမုၼ်းၵၼ်ၼႆၼေႃႈ။ ပေႃးၶႂ်ႈမႃးၵေႃႈ တီႈဝဵတ်းပႃလႆႈၼေႃႈ။ ၵႆႉၵဵင်းမႆႇၼႃႇ ၵႆႉၵဵင်းမႆႇ ၵႆႉသၽၢၼ်းလႆႈၶႃႈ။ သၽၢၼ်း ဝင်းၶမ်းသိင် ႁႄႉ ဝင်းသိင်ၶမ်း ႁႄႉ မႅၼ်ႈၼေႃႈဝႃႈ။ ၶႃႈ ႁူင်းၼမ်ႉၶႅင်ၼေႃႈ ႁူင်းၼမ်ႉၶႅင်ၶမ်းသိင်ၼႆၶႃႈ။ ၼမ်ႉၶႅင် ဢိူဝ်ႈ ၽႂ်ယူႇၵဵင်းမႆႇၵေႃႈ သႃမၢတ်ႈမႃးဝဵတ်းလႆႈၼေႃႈ ပဵၼ်ၼႆၶႃႈ။ ဢမ်ႇၼၼ်ၵေႃႈ ၽႂ်တေၶႂ်ႈၽၢႆးႁိူဝ်းၼႆၵေႃႈ ၶႂ်ႈၽၢႆးႁိူဝ်းၵေႃႈ ၽၢႆးလႆႈၼေႃႈ။ ႁိူဝ်းၵေႃႈ ၶၢဝ်ၼႃႇၶႃႈ။ ၵေႃႈ မႃးၵေႃႈ ပေႃးမႃးဝဵတ်းပႃၵေႃႈ လူဝ်ႇမႃးတဵမ်ၸဝ်ႉၼႆၼေႃႈ။ ပေႃးမႃးတဵမ်ၸဝ်ႉ ဢမ်ႇလႆႈ လိမ်လီၵေႃႈ ဢမ်ႇလႆႈတႄႉ။ မိူၼ်ပီႈႁဝ်းၼႆႉ မႃးတင်ႈတႄႇ 8 မူင်းဢၼ်ၼႆႉဢႃႈ။ လႆႈဢၢႆတူဝ်ဢႃႈ။ လႆႈတူဝ် ယဝ်ႉၼဝ်ႈတူဝ် တေႃႇထိုင် ၵႃႈႁိုဝ် လၢႆမူင်းၼႃႇ။ လႄႈၵေႃႈ ဢေႃႈ 6 မူင်းဝႆႉၼိုင်ႈ 6 မူင်းၶိုင်ႈဢႃႈၼေႃႈ။ 7 မူင်းဢဝ် တႃႇလႆႈတူဝ်ဝႆႉ တင်ႈတႄႇ 8 မူင်းၼႆႉၼေႃႈ။ ၵေႃႈ မီးသင်ၵေႃႈၶႃႈ ဢဝ်ၵေႃႈ မႃးၼင်ႈလဵၼ်ႈလဵၼ်ႈတီႈၼႆႈၶႃႈ။ ၵေႃႈ ပေႃးတူၺ်းယဝ်ႉၼႃႇ ၵေႃႈ ၵူၼ်းတူၺ်းဢႃႈ ၵူၼ်းတူၺ်း ၸိူၵ်ႈတူၺ်းၼႂ်းၽဵတ်ႉဢႃႈ ပႂ်ႉတူၺ်းၼႂ်းယူႇထုပ်ႉ ၸွမ်းၶႃႈ။ ယူႇထုပ်ႉဢႃႈ ႁဝ်းလူင်းၵူႈၶလိပ်ႉ ၵူႈ ၼၼ်ႉၼႃႇၼေႃႈ ပွၵ်ႈၼႆ။ လႄႈၵေႃႈ ၽႂ်ႁဝ်းႁဵတ်းသင် ၽႂ်ႁဝ်းႁဵတ်းၶလိပ်ႉမိူၼ်ႁိုဝ်ၵေႃႈ မႅၼ်ႈ ၶွမ်းမႅၼ်ႉ ႁိုဝ်ဝႃႈ ဢမ်ႇၼၼ်ၵေႃႈ တၵ်ႉၵၼ်ၼႂ်းဢုပ်ႇၼႂ်းၽဵတ်ႉၵေႃႈလႆႈၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းသျႄး ၵူတ်းႁိင်ႇ တရႅင်ႇ ပၢင်ႇ ပၢင်ႇ မႂ်ႇသုင်ၶႃႈ။